မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈဝၼ်းထီႉ 1 လိူၼ်ထီႉ 9 ပီ 2023 ၼႆႉ မိူဝ်ႈပၢတ်ႈပူၼ်ႉမႃးၼႆႉ ပူႇသြႃႇပၼ်ႇတႃႉ ၼၢၼ်းလႆႈလူင်းပၼ်လႄႈ ၶႃႈၵေႃႈဢမ်ႇလႆႈႁဵတ်းငဝ်းတူင်ႉလူင်းပၼ်ပီႈၼွင်ႉႁဝ်းၶဝ် လၢမ်းၵၼ်တူၺ်းၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ ပူႇသြႃႇပၼ်ႇတႃႉ ပၼ်ဢတိၵ်ႈမၼ်းမႃးဝႃႈ တူင်ႇဝူင်းႁိူဝ်ႈမူၼ်းမူၼ်း ၵူၼ်းၵူႈၵေႃႉၶႂ်ႈလႆႈ ၶႂ်ႈဢဝ်မႃးပဵၼ်ၶူဝ်းႁဝ်းၼႆၶႃႈဢေႃႈ။ ၽိူဝ်ႇဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇမႃး 782 ၼႆၶႃႈၼေႃႈ။ 782 ၼႆႉ ဢွၵ်ႇမႃးတီႈပႃၶမ်းသေၵေႃႈ ၶိူင်ႈမၢႆသွင်ဢၼ်ၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းၸွမ်းၵၼ်ၵႂႃႇ ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈၼႆႉ ပူႇသြႃႇပၼ်ႇတႃႉ ပၼ်ဢတိၵ်ႈမၼ်းမႃးဝႃႈ ဝႆးဝႆးလႅတ်းလႅတ်း ၽႂ်ဢမ်ႇၶိုတ်းလႆႈ ၵႃႈၶႂ်ႈလိုပ်ႈလမ်း တမ်းတီႈလႂ်ၵေႃႈ ယူႇတီႈၼၼ်ႈၼႆၶႃႈဢေႃႈ။ တူဝ်သၢမ်တႃႉၼႆ တူဝ်လဵဝ်ဝႆႉၶႃႈၼေႃႈ ပၢတ်ႈၼႆႉ။ တီႈတၢင်းတႂ်ႈၼႆႉ သမ်ႉပၼ်သၢမ်တူဝ်မၼ်းမႃး 258 ၼႆၶႃႈဢေႃႈ။ ဢဝ်ႁဵတ်းတူဝ်ဢေႃႈ တီႈတၢင်းတႂ်ႈၽၢႆႇၶႂႃၼႆႉ သမ်ႉပၼ်သၢမ်တူဝ်မၼ်းမႃး 244 757 257 ၼႆၶႃႈဢေႃႈ။ ဢၼ်ၼႆႉ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ သင်ဝႃႈႁဝ်းသိုဝ်ႉၸွမ်းၵေႃႈ တီႈတၢင်းတႂ်ႈၽၢႆႇသၢႆႉၼႆႉ သမ်ႉပၼ်သၢမ်တူဝ်ယၼ်မႃးထႅင်ႈ 123 467 918 ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ တႃႇပၢတ်ႈၼႆႉၵေႃႈ ပူႇသြႃႇပၼ်ႇတႃႉ တေပၼ်သွင်တူဝ်မၼ်းမႃးထႅင်ႈၶႃႈၼေႃႈ 18 သေၵေႃႈ 24 ၼႆၶႃႈဢေႃႈ။ ၵူႈၵေႃႉ ၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉတႄႉၵေႃႈဝႃႈ ဝႆးဝႆးလႅတ်းလႅတ်း ၽႂ်ဢမ်ႇၶိုတ်းလႆႈ ၵႃႈၶႂ်ႈလိုပ်ႈလမ်း တမ်းတီႈလႂ်ၵေႃႈ ယူႇတီႈၼၼ်ႈၼႆၶႃႈဢေႃႈ။ သၢမ်တူဝ်မၼ်းတင်းမူတ်း ဢၼ်ပူႇသြႃႇပၼ်ႇတႃႉပၼ်မႃး ၼႂ်းမၢင်ၼႆႉ တေမီးယူႇၸဵတ်းတူဝ်ၼႆၶႃႈၼေႃႈ။ ၵူႈၵေႃႉလႆႈၸႂ်တူဝ်လႂ်ၼႆၵေႃႈ ၸၢမ်းသိုဝ်ႉၸွမ်းၵၼ်တူၺ်းၼႆၶႃႈၼေႃႈ။ တူဝ်ဢိတ်းဢိတ်း ၵူႈၵေႃႉဝူၼ်ႉဝႃႈ ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ပဵၼ်ဢီႈသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵၢမ်ႇလီ တိူဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။